ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မီးလၢႆၵေႃႉထၢမ်မႃးဝႃႈ Vivo Y17 ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ် Vivo ၼႆႉၶႃႈၼေႃႈ Y17 ၼႆႉၶႃႈၼေႃႈ ဝႃႈလူင်းလိၵ်ႈတႆးဢမ်ႇလႆႈၼႆႉၶႃႈဝႃႈၼေႃႈ။ ဢၼ်ၼႆႉၵေႃႈ တေမႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉၶႃႈၼေႃႈ ၶဝ်ႈၵႂႃႇတီႈၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ About Phone ၼႆႉၶႃႈၼေႃႈ တေပဵၼ် Vivo ၼႆႉၶႃႈၼေႃႈ 1902 ၼႆႉၶႃႈၼေႃႈ 1902 Android version 9 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ RAM 4 ROM 64 ယူႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ မၼ်းဢၢၼ်ႇလိၵ်ႈတႆးဢမ်ႇလႆႈၼႆႉၶႃႈၼေႃႈ။ သင်ၸိူဝ်ႉၵမ်ႈၽွင်ႈၵေႃႈ တေလူင်းဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉၼင်ႇတီႈၼႆႈၼႆႉၶႃႈၼေႃႈ ၶဝ်ႈမႃးၼႂ်းၶလိပ်ႉၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ လဵဝ်ၵမ်းၶႃႈၼေႃႈ ၶႃႈတေၶဝ်ႈၵႂႃႇၸၢမ်းတူၺ်းၼႆႉၶႃႈၼေႃႈ ၼႂ်းၶလိပ်ႉ ယူႇထုပ်ႉ တီႈၶႃႈဢဝ်ၶိုၼ်ႈဝႆႉၼႆႉၶႃႈၼေႃႈ ပဵၼ်လိၵ်ႈတႆးလွၼ်ႉလွၼ်ႉၼႆႉၶႃႈၼေႃႈ။ ၵူၺ်းၵႃႈတီႈၼႆႈၶႃႈၼေႃႈ မၼ်းဢၢၼ်ႇလိၵ်ႈတႆးဢမ်ႇလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ မၼ်းတေပဵၼ် ပေႃးပဵၼ်လိၵ်ႈတႆးၼႆႉ မၼ်းတေပဵၼ်ၸိူင်ႉၼႆဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးလူင်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၼႆႉၶႃႈ မၼ်းဢၢၼ်ႇဢမ်ႇလႆႈႁဵတ်းတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ App Store ၼႆႉၶႃႈၼေႃႈ။ ၵေႃႈၵႂႃႇလူတ်ႇဢဝ် Z Font မႃးၸၢမ်းတူၺ်းၼႆႉၶႃႈၼေႃႈ။ Z Font ၼႆႉၶႃႈ FONT ဢၼ်ၼႆႉၶႃႈၼေႃႈ Z Font ၼႆႉၶႃႈ တူဝ်သီၶဵဝ်ၶဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတိတ်းတင်ႈၼႆႉၼႆႉၶႃႈၼေႃႈ။ တိတ်းတင်ႈၼႆႉၶႃႈၼေႃႈ ဢိၼ်ႇသတေႃး ၼၼ်ႉၶႃႈၼေႃႈ။ ၵေႃႈ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ တိုၵ်ႉလူတ်ႇယူႇၼႆႉၶႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ။ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ပွႆႇႁႂ်ႈမၼ်းတိတ်းတင်ႈယဝ်ႉၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပိုတ်ႇၵႃႈၼႆႉၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႈၵႂႃႇတီႈၼႃႈၾူၼ်းၼႆႉၶႃႈၼေႃႈ။ ဢေႃႈၶႃႈ မႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ Z Font ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ Z Font ယဝ်ႉၵေႃႈ တဵၵ်းတီႈၼႆႈ ဢၼုယၢတ်ႈၼႆႉၶႃႈ allow ၼႆႉၶႃႈၼေႃႈ ပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈဝႃႈ ဢမ်ႇတဵၵ်းတီႈၼၼ်ႈၼႆႉၶႃႈၼေႃႈ။ တဵၵ်းတီႈသၢမ်ၸဵင်ႇတၢင်းၼိူဝ်ၼႆႉၶႃႈ သၢမ်ၶိတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးႁႃတီႈ ၽႃႇသႃႇတီႈဝႃႈ သျၢၼ်းၼႆႉၶႃႈၼေႃႈ။ တီႈမီးဝႃႈ သျၢၼ်း ၼႆႉ တီႈၼႆႈၶႃႈၼေႃႈ။ SHAN သျၢၼ်းၼႆႉၶႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ မၼ်းတေမီးၾွၼ်ႉတႆးႁဝ်းၶႃႈတင်းလၢႆၼၼ်ႉၼႆႉၶႃႈၼေႃႈ။ တေမီးၾွၼ်ႉၵဵင်းတုင် ၾွၼ်ႉယိင်းၶဵဝ်ၼႆႉၶႃႈၼေႃႈ။ ၾွၼ်ႉဢီႈသင်ၵေႃႈမီးၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၶႃႈတေၸၢမ်းၼႄၾွၼ်ႉပၢင်လူင်ၼႆႉၶႃႈၼေႃႈ။ ငၢႆႈငၢႆႈၼႆႉၶႃႈၼေႃႈ။ တဵၵ်းပၢင်လူင်ၶဝ်ႈၵႂႃႇၼႆႉၶႃႈၼေႃႈ။ ယဝ်ႉၶဝ်ႈမႃးၶူဝ်းသၼႃးၸိူင်ႉၼႆလႄႈ ပိၵ်ႉလူင်းၵႂႃႇ တဵၵ်းပိၵ်ႉတၢင်းၼိူဝ်ၼႆႉၶႃႈၼေႃႈ။ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ တၢဝ်းလူတ်ႇၼႆႉၶႃႈၼေႃႈ။ ပၼ်ၸေႃႇၺႃႇၶူဝ်းသၼႃး ၶၢမ်ႈၵႂႃႇၵွၼ်ႇၼႆႉၶႃႈၼေႃႈ။ တဵၵ်းတၢဝ်းလူတ်ႇတီႈၼႆႈၶႃႈၼေႃႈ။ မၼ်းၵေႃႈတေလူတ်ႇၾွၼ်ႉလူင်းမႃးၼႆႉၶႃႈ။ ပေႃးလူတ်ႇၾွၼ်ႉယဝ်ႉ မၼ်းၵေႃႈတေၶိုၼ်ႈမႃးၸေႃႇၺႃႇႁႂ်ႈၵမ်း ႁဝ်းၶႃႈၵေႃႈ ပိၵ်ႉလူင်း ပိၵ်ႉတီႈပိၵ်ႉတၢင်းၶႂၢႆးၽႃႈပႄႉၼႆႉၶႃႈၼေႃႈ။ ၵႃႈၵပၢတ်ႇၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းတီႈ Z ၼႆႉ ၶၢင်ႈလၢင်ႈ တီႈတၢင်းတႂ်ႈၼႆႉၶႃႈၼေႃႈ။ တဵၵ်း Z ၼႆႉၶႃႈၼေႃႈ။ ယဝ်ႉၵေႃႈ Z ပဵၼ် Oppo ၼႆႉၶႃႈၼေႃႈ။ ဢၼ်ၼႆႉပဵၼ် Vivo ၼႆႉၶႃႈၼေႃႈ။ Vivo ႁဝ်းၶႃႈၵေႃႈ လႆႈလိူၵ်ႈတီႈ Vivo ၼႆႉၶႃႈၼေႃႈ။ Funtouch OS ၼႆႉၶႃႈၼေႃႈ။ လိူၵ်ႈတီႈၼႆႈၶႃႈ။ ယဝ်ႉၵေႃႈ တဵၵ်းတီႈဝႃႈ New ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၾူၼ်း Y17 ၼႆႉ ပဵၼ်လုၼ်ႈမႂ်ႇယူႇၼႆႉၶႃႈၼေႃႈ။ တဵၵ်းတီႈ New ၼႆႉၶႃႈၼႃႈ။ ဢၼ်ၼႆႉၵေႃႈ တဵၵ်းတီႈၼႆႈၼႆႉ ယွမ်းပပ်ႉပဵၼ် ၶဵတ်းလပ်ႉ ဢၢင်ႈထိမ်း ႁဝ်းၶႃႈၵေႃႈ ယွမ်းလပ်ႉၼႆႉၶႃႈၼေႃႈ။ တဵၵ်းတီႈယွမ်းလပ်ႉၼႆႉၶႃႈၼေႃႈ။ Accept ၼႆႉ တၢင်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပွႆႇႁႂ်ႈၶိူင်ႈမၼ်းႁဵတ်းၵၢၼ်ၵမ်းၼိုင်ႈၼႆႉၶႃႈၼေႃႈ။ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈ ပႅပ်ႇဢၵ်ႉသွၼ် တီႈၼႆႈၶႃႈၼႃႈ။ ယဝ်ႉၵေႃႈ မႃးတီႈၽၢႆႇၼႂ်းၶိူင်ႈ တီႈပဵၼ်ၶႅပ်းႁၢင်ႈၵူၼ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈပႅပ်ႇတူဝ်ဢၵ်ႉသွၼ်ၼႂ်းၶိူင်ႈ တဵၵ်းၶဝ်ႈၵႂႃႇတူၺ်းတီႈၼႆႈၼႆႉၶႃႈၼေႃႈ။ ဢေႃႈ တီႈၶႃႈႁဝ်းလူတ်ႇမိူဝ်ႈၵႆႈၼၼ်ႉ ဢမ်ႇပႆႇၶိုၼ်ႈမႃးၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်လႄႈ ဢမ်ႇႁူႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ဢမ်ႇပႆႇၶဝ်ႈမႃးၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆႉၶႃႈ ၶဝ်ၵေႃႈတေၶဝ်ႈၵႂႃႇတီႈၼႂ်း ဢေႃႈၶႃႈ တီႈၼႆႈၼႆႉၶႃႈၼေႃႈ ၶႃႈႁဝ်းသႂ်ႇၶဝ်ႈၵႂႃႇၼႆႉၶႃႈၼေႃႈ။ ၵူၺ်းၵႃႈ ၾွၼ်ႉမၼ်းၼႆႉ ဢမ်ႇပႆႇပိၼ်ႇလႆႈၼႆႉၶႃႈၼေႃႈ။ ဢမ်ႇပႆႇလႆႈလႆႈၼႆႉၶႃႈၼေႃႈ။ မၼ်းၵေႃႈတိုၵ်ႉမိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ၶႃႈႁဝ်းတေၵႂႃႇတင်ႈပဵၼ် ၽႃႇသႃႇတီႈၼႆႈၼႆႉၶႃႈၼေႃႈ။ ၽႃႇသႃႇတီႈၼႆႈၼေႃႈ လႅင်းၵူဵတ်ႉၼႆႉၶႃႈၼေႃႈ။ ၽႃႇသႃႇတီႈၼႂ်းၶိူင်ႈၼႆႉၼႆႉၶႃႈၼေႃႈ။ သႅတ်ႉတိင်ႇၼႆႉၶႃႈၼႃႈ ၶႃႈႁဝ်းတေၵႂႃႇတင်ႈပဵၼ်ၽႃႇသႃႇ ႁႂ်ႈမၼ်းပဵၼ်ၽႃႇသႃႇမၢၼ်ႈႁႂ်ႈၵမ်းၵွၼ်ႇၼႆႉၶႃႈၼေႃႈ။ ၽႃႇသႃႇၶဝ်ႈမႃးတီႈၼႆႈၶႃႈၼေႃႈ။ ၶႃႈႁဝ်းၵေႃႈတေၵႂႃႇတင်ႈပဵၼ် ၽႃႇသႃႇမၢၼ်ႈႁႂ်ႈၵမ်းၵွၼ်ႇၼႆႉၶႃႈၼေႃႈ။ ၽႃႇသႃႇမၢၼ်ႈၼႆႉၶႃႈ မျၢၼ်ႇမႃႇၼႆႉၶႃႈၼေႃႈ။ ယဝ်ႉၵေႃႈ ထွႆလင်ၵႂႃႇၼႆႉၶႃႈၼေႃႈ။ တင်ႈပဵၼ်မၢၼ်ႈၼၼ်ႉၶႃႈၼေႃႈ။ ဢွၵ်ႇၵႂႃႇတီႈ ႁူမ်းမေႇၼူး ၼႆႉၶႃႈၼေႃႈ။ ပႂ်ႉၵမ်းၼႆႉၶႃႈ ႁႂ်ႈမၼ်းတင်ႈ ႁႂ်ႈမၼ်းပဵၼ်လိၵ်ႈမၢၼ်ႈတင်းမူတ်းၵွၼ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးမၼ်းပဵၼ်လိၵ်ႈမၢၼ်ႈမူတ်းယဝ်ႉၼႆႉၶႃႈၼေႃႈ ၶႃႈႁဝ်းၵေႃႈတေၵႂႃႇတင်ႈ ၵႂႃႇတူၺ်းၸၢမ်းတူၺ်းၼႆႉၶႃႈၼေႃႈ။ တီႈၼႂ်း ယူႇထုပ်ႉၼႆႉၶႃႈၼေႃႈ တီႈၶႃႈသႂ်ႇဝႆႉၼၼ်ႉ ၸွင်ႇမၼ်းပႃးဢၢၼ်ႇလိၵ်ႈတႆးလႆႈၼႆႉၶႃႈၼေႃႈ။ SKLVIDEO ဢၼ်ၼႆႉၶႃႈၼေႃႈ။ ပေႃးၶႃႈပိၼ်ႇပဵၼ် လႅၵ်ႈလၢႆႈပဵၼ် မေႇၼူးမၢၼ်ႈတင်းမူတ်းၼႆႉၶႃႈၼေႃႈ မၼ်းၵေႃႈဢၢၼ်ႇလိၵ်ႈတႆးလႆႈတင်းမူတ်းၼႆႉၶႃႈၼေႃႈ ဢၢၼ်ႇလိၵ်ႈတႆးလႆႈၼႆႉၶႃႈၼေႃႈ။ ၵမ်းၼႆႉ ၶႃႈတေၶိုၼ်းၵႂႃႇပိၼ်ႇ လႅၵ်ႈလၢႆႈလိၵ်ႈမၼ်း ႁႂ်ႈမၼ်းပဵၼ်လိၵ်ႈထႆး ဢမ်ႇဝႃႈလိၵ်ႈဢင်းၵိတ်ႉ ဢမ်ႇဝႃႈထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်မၼ်းဢၢၼ်ႇလႆႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မႃးတီႈၼႆႈယဝ်ႉၼႆႉ ႁဝ်းၶႃႈၵေႃႈ ၶိုၼ်းၶဝ်ႈၵႂႃႇတင်ႈပဵၼ်လိၵ်ႈမၢၼ်ႈ လိၵ်ႈထႆး ၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈ ပႃႇတႃႇသၵႃႇၼႆႉ တီႈၼႆႈၶႃႈၼေႃႈ။ တီႈၼႆႈၶႃႈ တဵၵ်းၶဝ်ႈၵႂႃႇတီႈၼႆႈ ယဝ်ႉၵေႃႈ ၶိုၼ်းၵႂႃႇတီႈတၢင်းၼိူဝ် ယဝ်ႉၵေႃႈ လိူၵ်ႈပဵၼ်လိၵ်ႈဢင်းၵိတ်ႉ ဢမ်ႇဝႃႈလိၵ်ႈထႆး ဢမ်ႇဝႃႈၸၢမ်းတူၺ်းၶႃႈ။ ၶႃႈတေလိူၵ်ႈဢင်းၵိတ်ႉ ၸၢမ်းတူၺ်းၵမ်းၼႆႉၶႃႈၼေႃႈ။ လိူၵ်ႈဢင်းၵိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢွၵ်ႇၵႂႃႇၸၢမ်းတူၺ်းၼႆႉၶႃႈၼေႃႈ။ ပေႃးတင်ႈပဵၼ်ဢင်းၵိတ်ႉယဝ်ႉ ႁဝ်းၶႃႈၵေႃႈ ၶိုၼ်းၶဝ်ႈၵႂႃႇတူၺ်း ၵႂႃႇၸၢမ်းတူၺ်းထႅင်ႈၵမ်းၼႆႉၶႃႈၼေႃႈ။ ၼႂ်းယူႇထုပ်ႉၼႆႉၶႃႈၼေႃႈ ၸွင်ႇမၼ်းပႃးဢၢၼ်ႇလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးပီႈၼွင်ႉၶဝ် လူတ်ႇၶီးပွတ်ႉမႃးယဝ်ႉၼႆၵေႃႈ တႅမ်ႈၸၢမ်းတူၺ်းၵမ်းလဵဝ်ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈဢမ်ႇပႆႇလႆႈလူတ်ႇၶီးပွတ်ႉၼႆႉၶႃႈၼေႃႈ။ ၶႃႈၵေႃႈတေၶဝ်ႈၵႂႃႇတူၺ်းတီႈၼႂ်းယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိၼ်ႇပဵၼ်လိၵ်ႈဢင်းၵိတ်ႉၵေႃႈ ဢၢၼ်ႇလႆႈယဝ်ႉၼႆႉၶႃႈၼေႃႈ။ ဢၢၼ်ႇလႆႈ လိၵ်ႈတႆးမိူၼ်ၵဝ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇပိၼ်ႇလိၵ်ႈထႆးၼႆၵေႃႈ ဢၢၼ်ႇလႆႈမိူၼ်ၵဝ်ႇၼႆႉၶႃႈၼေႃႈ။ တွၼ်ႈတႃႇၸိူဝ်းတီႈသႂ်ႇယဝ်ႉ ဢၢၼ်ႇဢမ်ႇလႆႈၼၼ်ႉၼႆႉၶႃႈၼေႃႈ။ ၵေႃႈ သင်ၸိူဝ်ႉဝႃႈ ၶႃႈၶိုၼ်းလႅၵ်ႈလၢႆႈပဵၼ်လိၵ်ႈထႆးၵေႃႈ မၼ်းဢမ်ႇမီးလွင်ႈသင်ယဝ်ႉၼႆႉၶႃႈၼေႃႈ။ မၼ်းဢၢၼ်ႇလိၵ်ႈတႆးလႆႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇမီးလွင်ႈလႅၵ်ႈလၢႆႈသင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၶိုၼ်းတင်ႈပဵၼ်လိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇတီႈၵူၼ်းတီႈၶဝ်ၸႂ်ႉပဵၼ်မေႇၼူးပဵၼ်လိၵ်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးတိတ်းတင်ႈယဝ်ႉၼႆၵေႃႈ ၵႂႃႇလၢႆႈၽႃႇသႃႇမၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶႅတ်ႉလပ်ႉလဵၵ်ႉလဵၵ်ႉၼွႆႉၼွႆႉၼႆႉၶႃႈၼေႃႈ။ မႃးလၢတ်ႈၼႄၼႆႉၶႃႈၼေႃႈ။ ဢူၺ်းၵေႃႉၶဝ် ၸိူဝ်းသႂ်ႇဢမ်ႇလႆႈၼၼ်ႉၼႆႉၶႃႈၼေႃႈ။ ပေႃးၶႃႈမႃးတင်ႈၽႃႇသႃႇၵေႃႈ မႃးၸိူင်ႉၼႆ မၼ်းတေဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈၶိုၼ်းလႅၵ်ႈလၢႆႈပဵၼ်မေႇၼူးၽႃႇသႃႇထႆးၼႆႉၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးမၼ်းၵေႃႈ ယင်းဢၢၼ်ႇလႆႈမိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈပိုတ်ႇၶဝ်ႈၵႂႃႇပဵၼ်ၽႃႇသႃႇမၢၼ်ႈၵမ်းၼိုင်ႈ ယဝ်ႉၵေႃႈ ၸင်ႇလႆႈၶိုၼ်းမႃးပဵၼ်ဢင်းၵိတ်ႉ ဢမ်ႇၼၼ်ၵေႃႈ ပဵၼ်ထႆးၵေႃႈလႆႈၼႆႉၶႃႈၼေႃႈ။ ပေႃးယဝ်ႉၸိူင်ႉၼႆ ႁဝ်းၶႃႈၵေႃႈလႆႈဝႃႈ ဢၢၼ်ႇလႆႈတႅမ်ႈလႆႈယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇလူတ်ႇဢဝ်ၶီးပွတ်ႉမၼ်း ၼႂ်းဢႅပ်ႉသတူဝ်းၼႆႉၶႃႈၼေႃႈ။ သျၢၼ်းသတဵတ်ႉၶီးပွတ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ဢဝ်ၶီးပွတ်ႉလႂ်ၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶေႇၶီးပွတ်ႉၵေႃႈလႆႈၼႆႉၶႃႈၼေႃႈ။ ပၢင်လူင်ၶီးပွတ်ႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တင်ႈၶီးပွတ်ႉမၼ်းၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ၶတ်းၸႂ်သႂ်ႇသမ်ႉတူၺ်းဢိတ်းၼိုင်ႈၼႆႉၶႃႈၼေႃႈ။ ထွမ်ႇလီလီၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေသႂ်ႇယဝ်ႉဝႃႈ ဢမ်ႇလႆႈ ဢမ်ႇလႆႈၼႆ တိၵ်းတိၵ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႂ်း SSK ၶီးပွတ်ႉၼႆႉ ႁဝ်းၶႃႈၵေႃႈ မႃးတီႈဝႃႈ ဢႅၼ်ႇဢေးပိူဝ်ႇၶီးပွတ်ႉၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တဵၵ်းတီႈၼႆႈ ယဝ်ႉၵေႃႈ ၵႂႃႇပိုတ်ႇပၼ်တီႈ သျၢၼ်းသတဵတ်ႉၶီးပွတ်ႉ တီႈၼႆႈၼႆႉၶႃႈ။ ၶႃႈၵေႃႈ ပိုတ်ႇပၼ်ႁႂ်ႈမၼ်းသွမ်ႇသွမ်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢူဝ်ႇၶေႇၼႆႉၶႃႈၼေႃႈ။ တူၵ်းလူင်းၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းထွႆလင်ၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၶျူးသ်ၶီးပွတ်ႉ တီႈၼႆႈၶႃႈၼေႃႈ။ လိူၵ်ႈဝႃႈ ႁဝ်းတေဢဝ်ပႅၼ်ႉၽိမ်းဢီႈသင်ၽွင်ႈၼႆႉၶႃႈၼေႃႈ။ လွၵ်းမိုဝ်းၼႆႉၶႃႈၼေႃႈ။ လိူၵ်ႈတီႈ သျၢၼ်းသတဵတ်ႉၶီးပွတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶျူးသ်ထီမ်း ၶျူးသ်သဝ်း ဢေႃႈၶႃႈ ယဝ်ႉၵေႃႈ တေမီး သလႅၵ်ႉ ဢိၼ်ႇပုတ်ႉ လႅင်းၵူဵတ်ႉ တီႈၼႆႈၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ မီးဢင်းၵိတ်ႉမဵဝ်းလဵဝ်ၼႆႉၶႃႈၼေႃႈ။ ႁဝ်းၶႃႈတေလႆႈသႂ်ႇၽႃႇသႃႇလၢႆလၢႆဢၼ်ၼႆႉၶႃႈၼေႃႈ။ ႁဝ်းၶႃႈမႃးတဵၵ်းတိၵ်ႉတၢင်းၼိူဝ်ၼႆႉ သုတ်းသုတ်းၼႆႉၶႃႈၼေႃႈ။ ဢၼ်တၢင်းၼိူဝ်ၼႆႉ ႁဝ်းၶႃႈတေလႆႈပိၵ်ႉႁႂ်ႈမၼ်းၶၢဝ်ၵႂႃႇၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ၸင်ႇတေမႃးပိုတ်ႇတၢင်းတႂ်ႈၼႆႉလႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ထႆးၼႆႉၶႃႈၼေႃႈ၊ ဢဝ်ဢင်းၵိတ်ႉၼႆႉၵေႃႈ ဢဝ်လိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်မေႃလိၵ်ႈမၢၼ်ႈၼႆၵေႃႈ ဢဝ်လိၵ်ႈမၢၼ်ႈပႃးၵေႃႈလႆႈၼႆႉၶႃႈၼေႃႈ၊ တၢင်းတႂ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢွၵ်ႇၵႂႃႇသေ ၵႂႃႇတႅမ်ႈၸၢမ်းတူၺ်းလႆႈယဝ်ႉၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ ၶီးပွတ်ႉ SSK ၶီးပွတ်ႉၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ လိၵ်ႈတႆးၶႃႈၼေႃႈ။ မၼ်းၼိုင်ႈ ၶႃႈတေတႅမ်ႈဝႃႈ ၸၢႆးၼႆႉၶႃႈၼေႃႈ။ ၸၢႆး ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလိၵ်ႈတႆးလႆႈမူတ်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈမၢၼ်ႈၼႆႉၶႃႈၼေႃႈ။ မိူၼ်ၸိူင်ႉ ၸၢႆးသၢႆမၢဝ်းၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတႅမ်ႈ သၢႆမၢဝ်းၼႆႉၶႃႈၼေႃႈ။ သၢႆမၢဝ်း ၸၢႆးထီးသႅင် ၸိူဝ်းၼႆႉ လႆႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵႃႈၼႆႉၵူၺ်းၼႆႉၶႃႈၼေႃႈ။ လူင်းလိၵ်ႈတႆး ဝီႇဝူဝ်ႇၼႆႉၶႃႈၼေႃႈ၊ 1902 ၼႆႉၶႃႈၼေႃႈ။ Y17 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢဵၼ်ပၼ်ႁႅင်းသေၵမ်းၼႆႉၶႃႈၼေႃႈ။ ဢမ်ႇလႆႈဢဝ်ၶလိပ်ႉလူင်းမႃးၵေႃႈ ႁိုင်ယဝ်ႉၼႆႉၶႃႈၼေႃႈ။ ၶႂၢင်းပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။